မႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၸိူဝ်းမႃးၶိုၼ်ႈႁွတ်ႈထိုင် ပၢင်ႁဝ်း တီႈတေလၢတ်ႈလွင်ႈပိုၼ်းၼႆႉၼႆႉ ဢၼ်ႁဝ်းၸဝ်ႈ သုၶမ်း တေမႃးလၢတ်ႈၼႄ လွင်ႈၵူၼ်းၶိူဝ်း ဢၼ်လၢတ်ႈၵႂၢမ်းတႆးၵတႆးၼႆႉၶႃႈၼေႃႈ။ တႆးၵမ်ႇၽႃႇၼႆႉ ပိူၼ်ႈၸႅၵ်ႇၽႄဝႆႉ ၶေႃႈၵႂၢမ်း ဢၢပ်ႈတေမီးယူႇ 22 24 မဵဝ်း ဢၼ်ပဵၼ်ငဝ်ႈမၼ်းၼၼ်ႉ ဢၼ်ပဵၼ်ၸၢဝ်းတႆးႁဝ်းၼႆႉ မၼ်းၶဝ်ႈပႃးၼႂ်းၸုမ်းတႆးၵတႆးၼႆႉ ႁၼ်ထိုင်ဝႆႉ တမ်ႈတီႈၼႂ်းဝႅပ်ႉသၢႆႉလႄႈ ၸဝ်ႈၶဝ်ႈၸႂ် ၸူးမႃးၶူၼ်ႉၶႂႃႉတူၺ်းလွင်ႈၼႆႉၼေႃႈ။ ၵူၼ်းၶိူဝ်းၼႂ်း ဢၼ်တေလၢတ်ႈတီႈလဵဝ်ၼႆႉ ပဵၼ် ၸဝ်ႈလၢတ်ႈပဵၼ်တႆးၵတႆး လႅင်းၵူဵတ်ႉၼႆႉၼေႃႈ။ ၼႆႉပဵၼ်ႁဝ်းၸဝ်ႈ တေမႃးႁဵတ်းပဵၼ် ပรีႇသႅၼ်ႇတေးသျိၼ်း ၶေႃႈၶူၼ်ႉၶႂႃႉႁဝ်းၸဝ်ႈ။ ၵူၼ်းၶိူဝ်းၼႂ်းၵမ်ႇၽႃႇၼႆႉ မီး ၵမ်ႇၽႃႇႁဝ်းၼႆႉ မီးယူႇ ၵူၼ်းဢၼ်ပဵၼ်ဝၢၼ်ႈမိူင်းၼႆႉ 196 မိူင်း၊ ၵမ်ႈၽွင်ႈ ၶိုၼ်ႈလိူဝ်မႃး 197 ၵေႃႈဝႃႈ။ သဵၼ်ႈႁူဝ်ၵူၼ်းတင်းသဵင်ႈၼႆႉ ၸိူင်ႉၼင်ႇႁဝ်းႁူႉၼၼ်ႉၼေႃႈ မီးယူႇ လၢၼ်ႉပွင် ၸဵတ်းႁဵင်လိူဝ်ၶႃႈၼေႃႈ၊ 730,000၊ 7,000 လိူဝ်။ ၶိူဝ်းၵူၼ်းဢၼ်ၼႂ်းၵမ်ႇၽႃႇၼႆႉၼႆႉ သမ်ႉမီးယူႇ ၵမ်ႈၽွင်ႈ ၽူႈၶူၼ်ႉၶႂႃႉၶဝ် ႁၼ်ထိုင်ဝႃႈ ၶိူဝ်းၵူၼ်းၼႆႉ မီးယူႇ 27,000 ၼႆၶႃႈဢေႃႈ။ မၢင်ၸိူဝ်းသမ်ႉဝႃႈ မႃးႁူပ်ႉၵၼ်ၼႆၵေႃႈ ၽူႈၶူၼ်ႉၶႂႃႉၶဝ် မၢင်ၸိူဝ်းဝႃႈ မီး 16,000။ ၵမ်ႈၽွင်ႈသမ်ႉဝႃႈ ပေႃးဢဝ် ဢၼ်ၶိုၼ်းႁူပ်ႉယေႃႈၵၼ်ထႅင်ႈ ဢၼ်ၶဝ်မိူၼ်ၵၼ်ၼၼ်ႉ ၶိုၼ်းႁူပ်ႉယေႃႈၵၼ်ၵေႃႈ မီးယူႇ 13,000 ၶိူဝ်းၼႆၶႃႈ။ ၶိူဝ်းၵူၼ်းၼႂ်းၵမ်ႇၽႃႇ ဢၼ်ပိူၼ်ႈႁၼ်ထိုင် တေၶႂ်ႈလိူဝ်ၼႆၵေႃႈမီး တေၶႂ်ႈယွမ်းၼႆၵေႃႈမီးၼႆ ၽူႈၶူၼ်ႉၶႂႃႉၶဝ်ၵေႃႈ ဢမ်ႇပႆႇႁူႉလႆႈတႅတ်ႈၵဝ်ႇၼႆၶႃႈၼေႃႈ။ ၵွပ်ႈဝႃႈၸိူင်ႉၼႆ ဢၼ်ပဵၼ်ၸိူဝ်းႁဝ်း တႆးၵတႆး ဢၼ်ႁဝ်းလၢတ်ႈၼႆႉ ၸိူင်ႉၼင်ႇ သြႃႇလူင်ၸၢႆးဢွင်ႇထုၼ်းလႄႈ သြႃႇလူင်ႁဝ်းၶဝ် ဢၼ်လၢတ်ႈၵႂႃႇ တေႃႇၸၢႆးၼေႃႇၶိူဝ်းၶဝ် လၢတ်ႈၵႂႃႇ လွင်ႈတႆးႁဝ်း ၽႄႈတိူၼ်းမႃး ၵူၼ်းၶိူဝ်းတႆးႁဝ်းၼႆႉ ၽႄႈတိူၼ်းမႃး တႄႇဢဝ်မိူင်းၶႄႇပွတ်းၸၢၼ်း တေႃႇထိုင် ၸဵင်ႇၸၢၼ်းဝၼ်းဢွၵ်ႇ ၵုၼ်ဢေးသျႃး လုၵ်ႉဢဝ်ၵုၼ်ႁၢႆးၼၢင်း တေႃႇထိုင် ဢိၼ်းတီးယႃးပွတ်းဢွၵ်ႇ လုၵ်ႉဢဝ်ၽၢႆႇသၢၼ်းသိၶျွၼ်း တေႃႇထိုင်မိူင်းလၢဝ်း လုၵ်ႉဢဝ်မိူင်းထႆး တေႃႇထိုင်မိူင်းဝႅတ်ႉၼၢမ်းပွတ်းႁွင်ႇ ၼေႃႈ ၸိူဝ်းၼႆႉ တႄႇဢဝ်ဢိၼ်းတီးယႃးမႃး ၸိူဝ်းၼႆႉၼႆၵေႃႈ ၶိူဝ်းၵူၼ်းတႆးႁဝ်း ၽႄႈၸွတ်ႇဝႆႉၼႆ ဢၼ်ၼႆႉပဵၼ်ႁၢင်ႈၽႅၼ်ႇလိၼ် ဢၼ်ၵူၼ်းၶိူဝ်းတႆးႁဝ်း ဢၼ်လၢတ်ႈၵႂၢမ်းတႆးၵတႆးၼႆႉ ႁဵတ်းဝႆႉပဵၼ်ၸဵတ်းတွၼ်ႈၼႆလႄႈ သပ်းလႅင်းၼႄဝႆႉၼႆ ႁဝ်းၸဝ်ႈၶူၼ်ႉၶႂႃႉႁၼ်ထိုင်ၼႂ်းဢိၼ်ႇထႃႇၼႅတ်ႉ ပိူင်လူင်မၼ်းၼႆႉ ဢိင်ပိုင်ႈၼႂ်း ဝီႇၵီႇၽီးတီးယႃး သမ်ႉဢိင်ပိုင်ႈၼႂ်း jiushuproject.net ၼႆ ဢိင်ပိုင်ႈၼႂ်းၼၼ်ႉႁေလႄႈ ၶဝ်ၸွပ်ႇလွင်ႈၶိူဝ်းၵူၼ်းၼႆ ပဵၼ်တီႈၶဝ်ႈၸႂ်လႄႈ ႁဝ်းၸဝ်ႈလဵပ်ႈႁဵၼ်းမႃး ၼႆႉတေသပ်းလႅင်းၼႄၵႂႃႇ ႁူဝ်ယွႆႈမၼ်းဢိတ်းၼိုင်ႈၼႆၼေႃႈ။ ၸုမ်း ၸဵတ်းၸုမ်းၼၼ်ႉၼႆ မၢႆၼိုင်ႈၼႆႉ ပဵၼ်ၸုမ်းၶႃႉၼႆ ပဵၼ်ၸုမ်းဢၼ်လွၵ်းသွမ်ႇသွမ်ႇၼႆၶႃႈၼေႃႈ။ ၸုမ်းလွၵ်းသွမ်ႇသွမ်ႇဢၼ်ၼႆႉ မၼ်းလၢတ်ႈၼႄလွင်ႈၶႃႉၼႆႉ မီးယူႇၸဵတ်းၶိူဝ်း ဢၼ်ၼႆႉၶဝ်လၢတ်ႈၵႂၢမ်းဢၼ်ၼႆႉ ၵွပ်ႈသင်လႄႈ လႆႈဝႃႈၸိူင်ႉၼႆ ဢၼ် 1 2 3 ၼႆႉ မၼ်းမိူၼ်ၵၼ်ၶႃႈ။ 1 2 3 တေႃႇထိုင် 10 ၼႆႉ မၼ်းပဵၼ်ၼႂ်းၸၢဝ်းၵႂၢမ်းတႆးၵတႆးၼႆႉ ဢၼ်ပဵၼ်ၶိူဝ်းၵူၼ်းလႃႇႁႃႉၼႆႉ ၶဝ်မီးယူႇႁူဝ်ၵူၼ်း ပဵၼ်ဢွင်ႈတီႈယူႇသဝ်းၶဝ်ၼႆႉ ၸဝ်ႈၼႄဝႆႉပၼ်ႁၢင်ႈၽႅၼ်ႇလိၼ်မၼ်းၼႆႉၼေႃႈ။ ၶဝ်ယူႇသဝ်းဝႆႉၵႃႈလႂ် ၶိူဝ်းၵူၼ်းၶဝ်မီးၵႃႈႁိုဝ်ၼႆ ဢၼ်ၼႆႉမီး 8,200 ၼႆႉပဵၼ်ၵေႇလၢဝ်း ၶဝ်ယူႇတၢင်းၼႂ်းမိူင်းၶႄႇတီႈၵွၼ်းၸဵဝ်း ၼႆႉၶဝ်မီးယူႇ 500,000 လိူဝ် သမ်ႉ ၸိုဝ်ႈမၼ်းမၢင်ဢၼ်တႄႉ မၼ်းတေဢမ်ႇၽဵၼ်ႈၵၼ်ၼႃႇ။ ပေႃးဝႃႈၸဝ်ႈၶဝ်ႁူႉသေ ၸဝ်ႈသေၵေႃႉႁူႉ ၼႆၵေႃႈ ၼႆႉႁွင်ႉဝႃႈၸိုဝ်ႈၸိူင်ႉၼႆ ၼႆၵေႃႈ ၶိုၼ်းမႃးလၢတ်ႈပၼ်ႁဝ်း ၶိုၼ်းဢွၼ်ၵၼ်မူၼ်ႉမႄး။ ၼႆႉပဵၼ်လႃႇၶျီး ၶဝ်မီးယူႇၵူၼ်း 16,000 လိူဝ် ၼႆႉယူႇတၢင်းယူႇၼၢၼ်ႇၵေႃႈၶႃႈၼေႃႈ ၸပ်းလႅၼ်လိၼ်ဝႅတ်ႉၼၢမ်းၶႃႈ။ ၼႆႉပဵၼ် ပႁႃႉ 600၊ ပူႇယၢင်း 1,500၊ ဢႅၼ်ႇ 200၊ ၵပဝ်း ႁွင်ႉဝႃႈ ၵျူႇပဝ်း 1,300။ ၼႆႉပဵၼ်ၶိူဝ်းၵူၼ်းဢွၼ်ႇၵေႃႈ ပိူၼ်ႈၸွမ်းဢဝ်သဵၼ်ႈမၢႆမၼ်းၶႃႈၼေႃႈ။ ၵမ်းၼႆႉ သမ်ႉမႃးထႅင်ႈၸုပ်ႈသွင်ၼႆႉ ပဵၼ်ၶမ်းသူႉ ၼႆႉၶဝ်မီးယူႇ 12 ၶိူဝ်း။ ၼႆႉပဵၼ် ၼိုင်ႈ ၼႆႉပဵၼ်မူႇလၢၼ်ႇ မီးၵူၼ်း 270,000။ ယဝ်ႉ ဢၼ်ႁွင်ႉဝႃႈၵမ်း ၵမ်ႈၽွင်ႈဝႃႈတွင် ၼႂ်းဢင်းၵိတ်ႉၶဝ်ဝႃႈ ဝႆႉတႆးၶႃႈ ပဵၼ်တႆးၶၢဝ်ၵေႃႈဝႃႈ တၢင်းမိူင်းဝႅတ်ႉၼၢမ်းၵေႃႈမီး တၢင်းတီႈၵွၼ်းသီးႁေ ၵုၺ်ႇၸူဝ်းႁေ ၼႆႉၵေႃႈ ၶဝ်ၵေႃႈမီးယူႇ ၶူဝ်းၵူၼ်း 3 လၢၼ်ႉၸမ်ၸမ်ၶႃႈ။ ဢၼ်ၶဝ်လၢတ်ႈ 1 2 3 မိူၼ်ႁဝ်းၼႆႉၵၼ်ၼေႃႈ။ ယဝ်ႉၵေႃႈ သမ်ႉမီးထႅင်ႈမၢႆသၢမ်ၼႆႉ ပဵၼ်မူႇလၢၼ်ႇ 60,000 ပၢႆ ၼႃးၶီးယႂ်ႇ ၼႃးၶီးယဝ်ႇ ၼႆၵေႃႈဝႃႈၶႃႈ ၼႆႉ 2,500။ ဢၼ်ၼႆႉ ၽိုၼ်ၶူၼ်ႉၶႂႃႉလိၵ်ႈၸဝ်ႈလႄႈ ၸိုဝ်ႈၶႄႇၶဝ်ၼႆႉၵေႃႈ ၸဝ်ႈတႅမ်ႈပႃး ဢၼ်ၶဝ်ၶိုၼ်းမႄးဢိတ်ႇပႃးၼႆႉ ဢၼ်ပဵၼ်လိၵ်ႈၶႄႇၼႆႉ ၽိၼ်းယိၼ်းၼႆႉ ၶဝ်ဢမ်ႇသႂ်ႇပႃးမႃးၼေႃႈ။ ပေႃးၶႂ်ႈလႆႈၼႆၵေႃႈ ၸဝ်ႈၶဝ်တၢင်းမိူင်းၶႄႇမႃးဢဝ်တီႈၸဝ်ႈလႆႈယူႇ။ ဢၼ်ပဵၼ်တႅၼ်းၼႆႉ မီးယူႇ 20,000 ၼႆႉ ဢွင်ႈတီႈယူႇသဝ်းၶဝ် ပဵၼ်ၼႂ်းၽႅၼ်ႇလိၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁူၵ်းၼႆႉ ပဵၼ်မၢဝ်းၼမ်ႉ ၼႆႉမီးၵူၼ်းသႅၼ်လိူဝ်။ ဢၼ်ၼႆႉသမ်ႉပဵၼ် ၶျတွင်း မီးၵူၼ်း 22,000 လိူဝ် ၼႆႉပဵၼ်ႁၢင်ႈၶဝ်ၵၼ်ၼေႃႈ တီႈယူႇသဝ်းၶဝ် ၼႂ်းၽႅၼ်ႇလိၼ်ၼၼ်ႉ။ ယဝ်ႉၵေႃႈ သုၺ်း ၼေႃႈ၊ သုၺ်းၼႆႉ မၼ်းပဵၼ် ၶဝ်လႆႈႁွင်ႉဝႃႈ သုၺ်းပႃးယီး ပဵၼ်တႆးၼမ်ႉၼႃႇၶႃႈ။ ၶဝ်မီးၵူၼ်း 400,000 လိူဝ်၊ သမ်ႉမၵ်ႉ ၵူၼ်းမိုၼ်ႇပၢႆၼႆႉ ပဵၼ်ဢွင်ႈတီႈယူႇၶဝ် ၼႆႉပဵၼ်ၾိင်ႈထုင်းၶဝ် ဢၼ်ၸဝ်ႈႁၼ်ထိုင် ဢဝ်မႃးၼႄပၼ်။ ယဝ်ႉၵေႃႈ ဢီးၶျႅမ်ႇ ၼေႃႈ၊ ၶိူဝ်းၵူၼ်းၶဝ်မီးယူႇ 2,700 ၵေႃႈ ၶဝ်လႆႈယူႇမူႇဝၢၼ်ႈဢွၼ်ႇ ၸိူင်ႉၼႆၵၼ်ၶႃႈၼေႃႈ။ ၼႆႉပဵၼ်ၶိူဝ်းၵူၼ်း ဢၼ်ႁဝ်းလႆႈႁၼ် မၼ်းၵေႃႈပဵၼ်ၼႃႈတႃတႆးႁဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ပႅဝ်း 18,000၊ လၵ်ႉၸႃႉ မီးယူႇ 90,000 ၼႆႉပဵၼ်ၸုမ်းဢၼ်ၶႃႈ။ ထႅင်ႈၸုမ်းမၢႆသၢမ်ၼၼ်ႉ ပဵၼ်ၸုမ်းလၢႆးၼႆၵေႃႈဝႃႈၶႃႈ၊ ၼႂ်းၼၼ်ႉ ဢွၵ်ႇသဵင်ဝႆႉ ႁလၢႆးၼႆၵေႃႈဝႃႈၶႃႈ ၼေႃႈ။ ၶဝ်ၼၼ်ႉပဵၼ်သၢမ်ၶိူဝ်း တီႈယူႇသဝ်းၶဝ်ၼၼ်ႉ ပဵၼ်တၢင်းၵုၼ်ႁၢႆးၼၢၼ်းပုၼ်ႉၶႃႈ၊ တၢင်းၵုၼ်ထႆႇဝၢၼ်းပုၼ်ႉ ၶဝ်ယူႇတၢင်းပုၼ်ႉၶႃႈၼေႃႈ။ ႁၢင်ႈၽႅၼ်ႇလိၼ်ၼႄဝႆႉ ႁလၢႆးၵေႃႈမီးယူႇ 700 မိူဝ်ႈၵႆႈ ဢၼ်သြႃႇၸၢႆးဢွင်ႇထုၼ်းႁဝ်းဝႃႈၵေႃႈ မၼ်းၵေႃႈပႃးတီႈၵုၼ်ဢၼ်ၼႆႉဢၼ်ၼိုင်ႈၶႃႈၼေႃႈ။ သမ်ႉၵုၼ်မီးယူႇ 80,000၊ ၸၢႆးမဝ်ႇမီးယူႇ 52,000။ သမ်ႉထႅင်ႈၸုမ်းမၢႆသီႇၼႆႉ ပဵၼ်ၸုမ်းပႄႉၼႆၶႃႈၼေႃႈ။ ပၢႆႇၼႆၵေႃႈဝႃႈ ပႄႉၼႆၵေႃႈဝႃႈ မႄႈဢွၵ်ႇၶိူဝ်းသႅၼ်ၼႆႉ မၼ်းတႅမ်ႈဝႆႉဝႃႈ တႆးဢူင်းပႄႉၼႆၶႃႈၼေႃႈ။ ဢၼ်ၼႆႉၶဝ်မီးယူႇ ၵူၼ်းၶိူဝ်း 600,000။ ဢၼ်ၼႆႉပဵၼ်ၸုမ်းဢၼ်ၼိုင်ႈ ႁင်းၶေႃမၼ်း ဢူင်းပႄႉၼႆႉ မီးဝႆႉၶေႃၶေႃၵူၺ်း လႆႈႁၼ်လၢၵ်ႇလၢႆးဢိတ်းၼိုင်ႈ။ ယဝ်ႉၵေႃႈ ႁဝ်းမႃးၸႅၵ်ႇထႅင်ႈ ဢၼ်လၢတ်ႈၵႂၢမ်းတႆး သမ်ႉၶႅၼ်းမိူၼ်ႁဝ်းလိူဝ်ၼၼ်ႉ မၼ်းပဵၼ်တႆးသၢမ်ၸုမ်းၶႃႈ။ ဢၼ်ပဵၼ်သီႁမ်ႉ မိူၼ်ၸိူင်ႉသီၵၵ်း ဢၼ်ႁဝ်းၼုင်ႈသၢင်ႇၵႃးၼႆႉ ၼႆႉပဵၼ်တႆးပွတ်းႁွင်ႇၶႃႈဢေႃႈ။ Northern Tai၊ Northern Tai ၼႆႉပဵၼ်တႆးၽၢႆႇႁွင်ႇၶႃႈ၊ ပဵၼ်ၸုမ်းပဝ်းယီးၶဝ်ၼႆႉၶႃႈၼႃႇ။ ဢၼ်ၼႆႉ တႆးၽၢႆႇႁွင်ႇ ႁဝ်းဝႃႈ ၸုမ်းပဝ်းယီး ပဵၼ်ၸိူင်ႉၶႃႈ။ သမ်ႉပဵၼ်သီႁမ်ႉ ၶႂ်ႈသွမ်ႇဢိတ်းၼိုင်ႈ ၼႂ်းၵၢင်ၼၼ်ႉ ဢၼ်ၼႆႉပဵၼ်တႆးတွၼ်ႈၵၢင်ၶႃႈ။ ဢၼ်ၸိူဝ်းႁဝ်းလၢတ်ႈတင်းသဵင်ႈ ဢၼ်ပဵၼ်သီႁမ်ႉ မိူၼ်သီတွင်ႇၾႃႉ ႁမ်ႉၼုမ်ႇဢိတ်းၼိုင်ႈၼႆႉ ၼႆႉပဵၼ်တႆးပွတ်းၸၢၼ်းၼႆၶႃႈဢေႃႈ။ ဝႃႈၸိူင်ႉၼႆၶႃႈၼေႃႈ။ ၼႆႉပဵၼ်ၸုမ်းပဝ်းယီးၼႆႉလႄႈ ၶဝ်ယူႇႁိမ်း ၽၢႆႇၼိူဝ်ယူၼ်ႇၼၢၼ်ႇၼၼ်ႉၶႃႈ။ တီႈယူႇၶဝ် ၶဝ်မီးယူႇၵူၼ်း 3 လၢၼ်ႉလိူဝ်။ ၵွပ်ႈပိူဝ်ႈဝႃႈ ၵမ်ႈၽွင်ႈဝႃႈပဝ်းယီးၵေႃႈဝႃႈ ၵမ်ႈၽွင်ႈဝႃႈပၢႆႉယီးၼႆၵေႃႈဝႃႈ ၼႆႉပဵၼ်ၸုမ်းၸွင်ႈၶႃႈ။ ၼႂ်းၸုမ်းတႆးၸွင်ႈ ၼႂ်းမိူင်းၶႄႇၼႆႉ မီးယူႇ 19 လၢၼ်ႉဢေႃႈ။ 19 လၢၼ်ႉၶႃႈ။ ၼႆႉပဵၼ်ၸုမ်းပီႈၼွင်ႉတႆးၸွင်ႈၶႃႈ။ ဢၼ်ႁဝ်းႁႆႇၵွင် ဢၼ်ယၢင်းၶဝ်တွႆႇဝႃႈ ၽႃးသီႇၼၼ်ႉၼႆႉ မၼ်းပဵၼ်ၵွင်တႆးၸွင်ႈႁဝ်းၶႃႈဢေႃႈ။ ဢၼ်ႁဝ်းဢွၼ်ၵၼ်ဝႃႈ ၽႃးသီႇ ၵယိၼ်းၽႃးသီႇၼႆႉ မၼ်းပဵၼ်ၵွင်တႆးၸွင်ႈၶႃႈ။ ဢၼ်ၶဝ်ႁႆႇဝႆႉမီးၼႂ်းၶႅပ်းႁၢင်ႈ ၼႂ်းၸဝ်ႈဢမ်ႇလႆႈသႂ်ႇမႃး။ ၶဝ်ၼႆႉ တႆးၸွင်ႈၼႆႉ ၶဝ်ယူႇၵႃႈၼႆႈၵေႃႈမီး၊ ၶဝ်ၵေႃႈယူႇတၢင်းမိူင်းဝၼ်းတူၵ်းၵေႃႈမီးၶႃႈ။ ၼႂ်းမိူင်းၶႄႇၼႆႉ ၶဝ်ပဵၼ် ၶိူဝ်းၵူၼ်းဢီႇတၼိၵ်ႉၼႆႉ ၶဝ်ၸုမ်းသွင်ၼႆႉ ၶဝ်ပဵၼ်ၶူဝ်ၵူၼ်းဢၼ်ၼမ်သေပိူၼ်ႈၶႃႈ။ တႆးၸွင်ႈ ယဝ်ႉၵေႃႈ ဢီး ၼႆႉပဵၼ်တီႈယူႇၶဝ်ၶႃႈ၊ ၶဝ်ယူႇတၢင်းၵႂၢၼ်းသီး ၽၢႆႇၼိူဝ်ၼၼ်ႉဢိတ်းၶႃႈ၊ 40,000 ပၢႆၶႃႈ။ ၼႆႉပဵၼ်သဵၵ်ႈၶႃႈၼေႃႈ၊ တႆးသဵၵ်ႈၼႆႉ ၶဝ်မီးယူႇ တီႈမိူင်းလၢဝ်းၼႆႉ မီးယူႇ 18,000 ဢေႃႈ။ ယဝ်ႉၵေႃႈ တႆးယူဝ်း ၼႆႉပဵၼ်ၵႃႈၼႂ်းမိူင်းဝႅတ်ႉၼၢမ်းၶႃႈ။ ဢေႃႈ ၼႆႉပဵၼ်တႆးယူဝ်း မွၵ်ႈ 60,000။ ယွႆး ၼၼ်ႉၵေႃႈ ယွႆး မီးယူႇ 7,500။ ၼုင်း တႆးၼုင်းၼႆႉၵေႃႈ ၶဝ်ၵေႃႈတင်းၸွင်ႈၼႆႉ ၶႂ်ႈမိူၼ်ၵၼ်ၶႃႈ၊ ၶဝ်ၵေႃႈမီးယူႇလၢၼ်ႉပၢႆ။ တေး ၼႂ်းမိူင်းဝႅတ်ႉၼၢမ်း မီးၶိူဝ်းၵူၼ်း 54 ၼႆႉ တေးၼႆႉပဵၼ်ၸုပ်ႈထီႉသွင် ၵူၼ်းၼမ်သေပိူၼ်ႈၶႃႈ။ ၶဝ်မီး လၢၼ်ႉပၢႆ 600,000 လိူဝ်ၶႃႈ။ တႆးတေးၼႆႉၶႃႈၼေႃႈ၊ ၶဝ်ဢွၵ်ႇသဵင် ႁဝ်းတေဢမ်ႇႁူႉၶႃႈ။ ၸူးၶူၼ်ႉၶႂႃႉၶဝ် ၶိုၼ်းမႄးသပ်းလႅင်းၼႄပၼ်ၼေႃႈ။ သမ်ႉထႅင်ႈၸုမ်းမၢႆၵဝ်ႈၼႆႉ တေမႃး သူင်ႇလၢဝ်း တေပဵၼ်လၢဝ်းသူင်ႇ ၼႆၵေႃႈ ၶဝ်တေမီးၵူၼ်းၼႂ်းမိူင်းဝႅတ်ႉၼၢမ်း လႄႈ မိူင်းၶႄႇၸႅပ်ႈၵၼ်ၼႆႉ တေမီး 24,000 လိူဝ်။ သမ်ႉၸုမ်းၽၢႆႇၸဵင်ႇၸၢၼ်းဝၼ်းတူၵ်းၶႃႈ၊ တႆးၸဵင်ႇႁွင်ႇဝၼ်းတူၵ်းၼႆႉ တေပဵၼ်ၸုမ်းတႆးႁဝ်းၸိူဝ်းၼႆႉၶႃႈၼေႃႈ။ ဢဝ်ၼႆႉပဵၼ်ၼႄပၼ်ႁၢင်ႈၽႅၼ်ႇလိၼ်မၼ်း၊ ၶႂ်ႈၼမ်သေၼႆၵေႃႈတေပဵၼ် ၶႂ်ႈယွမ်းသေၼႆၵေႃႈတေၸၢင်ႈပဵၼ်ၶႃႈၼေႃႈ။ ၼႆႉမီးယူႇ 4,600,000 လိူဝ်၊ ၼႆႉပဵၼ်တႆးသျၢၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တႆးယႃးၼႆႉ ဢၼ်ႁဝ်းႁူႉလႆႈ ႁဝ်းဝႃႈမီးတီႈမိူင်းၶႄႇ ၽၢႆႇၼိူဝ်ယူႇၼၢၼ်ႇ တီႈၼမ်ႉယၢၼ်ႇသီႇ ႁိမ်းႁူၺ်ႈၸိူဝ်းၼၼ်ႉ ၶဝ်မီးတႆးယႃးၼႆၶႃႈၼေႃႈ၊ မီးၵူၼ်း 500,000။ ၵူၺ်းၵႃႈ တီႈမိူင်းထႆးၵေႃႈ ၸိူဝ်ႉၶိူဝ်းၶဝ်ၼႆႉမီးၼႆ ႁၼ်ဝႆႉၼႂ်း ပိူၼ်ႈၶူၼ်ႉၶႂႃႉဝႆႉမီးၼႆၶႃႈ။ သမ်ႉတႆးၼိူဝ်ၶႃႈ၊ ဢဝ်တႆးၼိူဝ်မီးယူႇ 700,000 လိူဝ်၊ ၶႂ်ႈၼမ်ႁႂ်ႈၼႆၵေႃႈၸၢင်ႈပဵၼ် ၶႂ်ႈယွမ်းႁႂ်ႈၼႆၵေႃႈၸၢင်ႈပဵၼ်၊ ၼႆႉပဵၼ်တႆးၼိူဝ်ၶႃႈ။ ၼႆႉပဵၼ်တႆးႁူင်ႇၸိၼ်း မီးယူႇ 90,000 လိူဝ်၊ ၼႆႉပဵၼ်ၶဝ်ယူႇၸွမ်းသၢပ်ႇၼမ်ႉဢၼ်ၼိုင်ႈၶႃႈ။ လုၵ်ႉၼမ်ႉၼၼ်ႉ လႆၶဝ်ႈထိုင်ဝႅတ်ႉၼၢမ်း။ မၢႆႁႃႈ တႆးၶမ်းတီႈၶႃႈ။ ပီႈၼွင်ႉတႆးၶမ်းတီႈၼႆႉ တီႈ တီႈၶဝ်ယူႇသဝ်းၼႆႉ ႁၢင်ႈၽႅၼ်ႇလိၼ်မၼ်းၼႄဝႆႉ တေႃႇထိုင်တၢင်းမိူင်းဢိၼ်းတီးယႃး ပွတ်းဢွၵ်ႇလႄႈ တႄႇဢဝ်ပူႇတႃႇဢူဝ်ႇလူင်းမႃး တေႃႇထိုင်မြစ်ၸီးၼႃး တေႃႇထိုင် ႁူင်းမၢၵ်ႇလၢင်း ၸိူဝ်းၼၼ်ႉ သႅင်ၵလႅင်းၶမ်းတီးၼႆႉ ပဵၼ်ပီႈၼွင်ႉတႆးၶမ်းတီႈၶႃႈ။ ပီႈၼွင်ႉတႆးၶမ်းတီႈ ၶဝ်ၵေႃႈၼုင်ႈၽႃႈၼႆ ႁႂ်ႈပႆႇဝႃႈ ၶဝ်ဢမ်ႇၸႂ်ႈတႆး ယႃႇပေဝႃႈသေၵမ်းၶႃႈ ၼႆႉၽိတ်းတႄႉၶႃႈ ၼေႃႈ။ ယႃႇပေဝႃႈသေၵမ်း ၼုင်ႈၽႃႈၵေႃႈ ၼမ်ႉၸႂ်ၼႆႉပဵၼ်တႆးၶႃႈ။ ၶဝ်ၵေႃႈဝႃႈ ၽႃႈတူင်ႇၼႆႉပဵၼ်တႆးၶဝ် ပဵၼ်ၶိူဝ်းၶဝ်ၶႃႈ။ တႆးႁဝ်းဢၼ်ၼုင်ႈၽႃႈတူင်ႇၼႆႉ တႆးလႅင် တႆးၶမ်းတီႈ တႆးၶမ်းယၢင်း တႆးတူႉရူင်း တႆးဢၢႆႈတွၼ်း ၸိူဝ်းၼႆႉ တႆးၽႃၵႄႈၼႆႉ ၶဝ်ၼုင်ႈၽႃႈတူင်ႇၶႃႈဢေႃႈ။ ၽႃႈတူင်ႇၼႆႉ မၼ်းဢမ်ႇၸႂ်ႈၶွင်မၢၼ်ႈၼႆ ႁဝ်းလူဝ်ႇပွင်ႇၸႂ်ၶႃႈ။ ပေႃးဝႃႈၼုင်ႈၽႃႈတူင်ႇၼႆႉ ဢမ်ႇၸႂ်ႈတႆး ပေႃးၵႂႃႇဝႃႈၸိူင်ႉၼၼ်ၼႆ မိူၼ်တင်းပီႈၼွင်ႉတႆး ဢဝ်ႁွၵ်ႇသပ်းႁူဝ်ၸႂ်ၶဝ်ၶႃႈဢေႃႈ။ မိူၼ်ဢဝ်ႁွၵ်ႇတႅင်းႁူဝ်ၸႂ်ၶဝ်ၶႃႈဢေႃႈ။ ၶႃႈၶႂ်ႈလႆႈသဵင်တူပ်းမိုဝ်းဢၼ်ၼိုင်ႈၶႃႈ။ ဢဝ်ၼႆႉၵႂႃႇၼႃႈ သူပ်းတႆးၼႆႉ ပေႃးဝႃႈၼုင်ႈၽႃႈတူင်ႇၼႆႉ ဢမ်ႇၸႂ်ႈတႆးၼႆ ယႃႇပေဝႃႈသေၵမ်းၼႆ မိူၼ်တင်းဝႃႈ ဢဝ်ႁွၵ်ႇလႅမ်လႅမ် ပၵ်းႁူဝ်ၸႂ်ပီႈၼွင်ႉတႆးၶဝ်ၶႃႈ။ ဢၼ်ၼႆႉ ယႃႇပေႁႂ်ႈမၼ်းပဵၼ်ၼႆ ၶႂ်ႈယွၼ်းသဵင်တူပ်းမိုဝ်းထႅင်ႈၵမ်းၶႃႈ။ ၼႆႉပဵၼ်မၢႆ 6 ၼႆႉ ပီႈၼွင်ႉတႆးလႅင်ၶႃႈ။ ၶႃႈၶူၼ်ႉၶႂႃႉၼႆႉၵေႃႈ မီးႁၼ်ၸေႃႈသႅၼ်လိူဝ်ၼႆၶႃႈၼေႃႈ။ ၶႂ်ႈၼမ်ႁဵတ်းၼႆၵေႃႈမီး ၶႂ်ႈယွမ်းႁဵတ်းၼႆၵေႃႈ တေၸၢင်ႈမီး။ ယဝ်ႉၵေႃႈ ၼႆႉပဵၼ်တႆးၽႃၵႄႈၶႃႈ။ မႄႈဢွၵ်ႇယေးႁွမ်ႁဝ်းၵေႃႈ မႃးတူၺ်းၶႃႈလႄႈ။ ပီႈၼွင်ႉတႆးၽႃၵႄႈၼႆႉ ပဵၼ်ၽိင်ႈထုင်းၶဝ်ၶႃႈ။ ၶဝ်တိုၼ်းၼုင်ႈၸိူင်ႉၼႆၶႃႈ။ ပေႃးဢမ်ႇၼုင်ႈဢၼ်ၼႆႉ ၵႂႃႇၶိုၼ်ႈၼိူဝ်ၶူင်ႇသတဵတ်ႉ ၶဝ်ၼမ်ႉပၼ်ၶိုၼ်ႈၶႃႈဢေႃႈ။ ပေႃးၵႂႃႇတီႈမိူင်းၶဝ်ၶႃႈၼႃႇ ၵႂႃႇၼုင်ႈၵူၼ်လွင်းပႅၼ်း ၵႂႃႇၶိုၼ်ႈၼိူဝ်သတဵတ်ႉ ပေႃးဢမ်ႇၸႂ်ႈၽိင်ႈၶဝ် ၶဝ်ဢမ်ႇၽွမ်ႉၶႃႈ ၶဝ်ဢမ်ႇမႃး ယိပ်းမိုဝ်းႁႂ်ႈတေမႃးႁူမ်ၸူမ်း ၶဝ်တိုၼ်းႁဵတ်းၶႃႈ။ တေလႆႈၼုင်ႈၽႃႈၶဝ်ၼႆၶႃႈ။ ၽႅဝ်မိူင်းလႂ် ဢဝ်မႆႉမိူင်းၼၼ်ႉႁဵတ်းမွၵ်ႇၼေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉပၵ်း ႁဝ်းတေလႆႈပွင်ႇၸႂ်။ ၼႆႉပဵၼ်ပီႈၼွင်ႉတႆးၽႃၵႄႈၶႃႈ။ မႄႈဢွၵ်ႇယေးႁွမ်မႃးလၢတ်ႈၼႆႉၵေႃႈ မၼ်းပဵၼ်သဵင်တႆးၽႃၵႄႈၶႃႈ။ ၼႆႉတႆးဢၢႆႈတွၼ်းၶႃႈ။ တႆးဢၢႆႈတွၼ်းၼႆႉ ၼႂ်းတူဝ်ၶႃႈပႄႉၵေႃႈ ထၢႆႇမႃးၶႃႈ ႁၢင်ႈၶဝ်ၼႆႉ ၶဝ်မႃးတီႈပုတ်ႉထၵယႃႇ ႁၼ်ၶဝ် ထၢမ်ၶဝ် ပေႃႈတၵႃႇၶဝ် တထႆးဢူႈ ယူႇတီႈလႂ်တီႈလႂ် ပဵၼ်တႆးသင် တႆးဢၢႆႈတွၼ်းၼႆႉ ၶဝ်ၸိူဝ်းၼႆႉ ႁႅင်းယဝ်ႉၶႃႈ။ မိူဝ်ႈပၢၼ်ဢင်းၵိတ်ႉၼႆႉ ၵၼ်ႉသိူဝ်တင်းပေႉၶႃႈ တႆးဢၢႆႈတွၼ်းၼႆႉ။ တူၺ်းၶႃႈလႃႈ ႁၢင်ႈၶဝ်ၼႆႉ ၶဝ်ၸွမ်းၵႂႃႇသိုၵ်းၸဝ်ႈသၢမ်လူင်ၼႆႉ ၶဝ်ၵႂႃႇၵိုတ်းဝႆႉတၢင်းပုၼ်ႉၶႃႈဢေႃႈ။ ဢၼ်ၼႆႉပဵၼ်တႆးဢၢႆႈတွၼ်းၶႃႈၼေႃႈ။ ၼႆႉၵေႃႈ တႆးၶမ်းယၢင်းၶႃႈ။ ၼႆႉတႆးၶမ်းယၢင်း သဵၼ်ႈမၢႆမၼ်း မၢင်တီႈၵေႃႈဝႃႈမီးၼမ်ႁဵတ်းၼႆ မၢင်တီႈၵေႃႈဝႃႈယွမ်းႁဵတ်းၼႆ။ ယဝ်ႉၵေႃႈ ၼႆႉပဵၼ်တႆးဢႁွမ် မီးယူႇ 2 လၢၼ်ႉၶႃႈၼေႃႈ။ တႆးတူႉရူင်းၶႃႈ။ ယဝ်ႉၵေႃႈ ၼႆႉပဵၼ်ၸုမ်းလၢဝ်းပူႇတႆး ထႅင်ႈၸုမ်းၼိုင်ႈ။ လၢဝ်းၼႆႉ မီးယူႇၼႂ်းမိူင်းလၢဝ်း မီးယူႇ 3 လၢၼ်ႉလႄႈ မိူင်းဢမေႇရိၵႃႇၵေႃႈ ၶဝ်မီးၽွင်ႈၶႃႈ။ ယဝ်ႉၵေႃႈ ၸုမ်းလၢဝ်းပူႇထႆး တႆးမီးယူႇ လၢၼ်ႉပၢႆ။ ယဝ်ႉၵေႃႈ ၼႆႉပဵၼ်ဢီႇသၢၼ် ၼႆႉပဵၼ် 2 လၢၼ်ႉလိူဝ်။ ၼႆႉပဵၼ်တႆးၺေႃႉၼႆၵေႃႈဝႃႈၶႃႈ ယေႃးၼႆၵေႃႈဝႃႈၶႃႈ မီး 70,000 လိူဝ် တီႈၶဝ်ယူႇသဝ်း။ ၼႆႉပဵၼ်လၢဝ်းငိဝ်ႉၶႃႈ တီႈၶဝ်ယူႇသဝ်း မီး 15,000။ ယဝ်ႉၵေႃႈ မႃးၸုမ်းထႆးၶႃႈၼေႃႈ။ ၼႂ်းၵႃႈၸုမ်းတႆးႁဝ်းတင်းသဵင်ႈၼႆႉ ၸုမ်းထႆးၼႆႉ ၶဝ်ႁႅင်းယႂ်ႇပိူၼ်ႈ ၶဝ်တင်ႈလႆႈမိူင်း။ တႆးႁဝ်းဢၼ်တင်ႈလႆႈမိူင်းၼႆႉ မီးမိူင်းလၢဝ်းလႄႈ မိူင်းထႆးသွင်မိူင်းၶႃႈ။ ၼႆႉပဵၼ်ထႆး ထႆးၽၢႆႇႁွင်ႇ မီးယူႇ 6 လၢၼ်ႉ၊ ထႆးတင်းသဵင်ႈၼၼ်ႉ မီးယူႇ 40 လၢၼ်ႉ။ ယဝ်ႉၵေႃႈ ၼႂ်းဢၼ်တႆးလႅင်ၼႆႉ မီးထႅင်ႈ ၶဝ်ယူႇၸွမ်းၼမ်ႉမႄႈလႅင်ၼႆၶႃႈၼေႃႈ။ တီႈမိူင်းလၢဝ်း မိူင်းဝႅတ်ႉၼၢမ်းၼၼ်ႉ ၶဝ်မီးဝႆႉၼမ်ႉမႄႈလႅင် ႁွင်ႉဝႃႈ Red River ၼႆၶႃႈ။ ၼၼ်ႉၶဝ်မီးယူႇၵူၼ်းသႅၼ်လိူဝ်ၶႃႈ တႆးလႅင်ၶႃႈၼေႃႈ။ ယဝ်ႉၵေႃႈ တႆးတွင် ဢၼ်ႁွင်ႉဝႃႈ ဝႆႉတႆး မိူဝ်ႈၵႆႈၶႃႈဝႃႈၼၼ်ႉၼေႃႈ ၼႆၶဝ် တီႈၼႂ်းမိူင်းဝႅတ်ႉၼၢမ်းၵေႃႈ မီးယူႇ 600,000 လိူဝ်၊ တႆးပဝ်ႇ 13,000 လိူဝ်။ ၼႆႉပီႈၼွင်ႉတႆးလိုဝ်ႉၶႃႈ ၼႆႉတီႈယူႇသဝ်းၶဝ် မိူင်းလၢဝ်း မိူင်းထႆး 12 ပၼ်းၼႃး မိူင်းမၢၼ်ႈပွတ်းဢွၵ်ႇ မိူင်းတႆးပွတ်းဢွၵ်ႇၶႃႈ။ ၼႆႉၵေႃႈ တႆးလမ်ၶႃႈ။ တႆးလမ်ၼႆႉ ၶဝ်ဝႃႈၶဝ်ပဵၼ်တႆးၽၢၼ်မိူင်းၶႃႈဢေႃႈ။ မိူဝ်ႈသိုၵ်းဝႅတ်ႉၼၢမ်းၼၼ်ႉၼႆႉ ၶဝ်လႆႈပၢႆႈၵႂႃႇ ၵႂႃႇယူႇၼႂ်းမိူင်း ဢမေႇရိၵၢၼ်ႇ တီႈဢၢႆႇဢူဝ်ႇဝႃႇၼႆႉ တီႈၶဝ်ယူႇသဝ်းၼၼ်ႉ ၶဝ်မီးၵူၼ်းယူႇတင်းၼမ်ၶႃႈ။ ၼႂ်းသဵၼ်ႈမၢႆၶဝ် ၼႂ်းၵမ်ႇၽႃႇၼႆႉ မီးယူႇ 900,000 လိူဝ်ၶႃႈ။ ၼႆႉပဵၼ်ပီႈၼွင်ႉတႆးလမ်ၶႃႈ၊ ပလႅၵ်ႉတႆးၵေႃႈဝႃႈၶႃႈ၊ တႆးလမ်ၵေႃႈဝႃႈၶႃႈ။ ယဝ်ႉၵေႃႈ ၼႆႉပဵၼ်ပီႈၼွင်ႉတႆးၶိုၼ်ႁဝ်း တၢင်းၵဵင်းတုင် မီးယူႇ 100,000 လိူဝ်။ ယဝ်ႉၵေႃႈ ၸိူဝ်းၼႆႉပဵၼ်တႆးၽူႈဢၢၼ်ႇႁေ တႆးသွင်ႈႁေ တႆး တီႈတႅၵ်ႈႁေ ထႆးႁေ သပႃႉ တႆးမိူင်းဝႅတ်ႉ ၸိူဝ်းၼၼ်ႉ ပႆႇႁူႉသဵၼ်ႈၶႃႈၼေႃႈ။ ၸဝ်ႈလၢၼ် သမ်ႉတႆးတၢင်ႇၶိူဝ်း 27 ၶိူဝ်းၼၼ်ႉၼႆႉ ဢၼ်ၼၼ်ႉ ပေႃးတေမႃးသပ်းယွႆႈမၼ်း မၼ်းၼမ်ၼႃႇ ၸိုဝ်ႈဢွၼ်ႇၸိုဝ်ႈဢိတ်းမၼ်း ဢၼ်ၶႃႈပေဢဝ်ႁႃႁၼ်ဝႆႉၵေႃႈ မၼ်းမီးၼႂ်း ၵျူဝ်းသျူးပရူဝ်ႇၵျႅၵ်ႉၼႆႉ ၼၼ်ႉမႃးႁူမ်ႈၵၼ်ၼႆႉ ၵေႃႈမီးယူႇ 600,000။ ပေႃးမႃးၶွတ်ႇတူၺ်းတင်းသဵင်ႈၼႆ ႁူဝ်သဵၼ်ႈၵူၼ်းတႆးႁဝ်း ၸိူင်ႉၼင်ႇပီႈၼွင်ႉၶဝ်လႆႈႁၼ်ၼႆၶႃႈၼေႃႈ။ တင်းသဵင်ႈ ဢၼ်လၢတ်ႈ ၼိုင်ႈ သွင် သၢမ် ၼႆႉ မီးယူႇ လၢၼ်ႉပွင်း 102 လၢၼ်ႉလိူဝ်ၼႆၶႃႈဢေႃႈ။ ၵမ်ႈၽွင်ႈ ႁၼ်ထိုင်မၼ်းၼမ်သေၼႆၵေႃႈ မီးၼႆၶႃႈၼႃႇ။ ၼႆႉပဵၼ်ဢၼ်ႁဝ်း သုၼ်ႇတူဝ်ၸဝ်ႈ ႁၼ်ထိုင်တႄႉ ၸဝ်ႈဝႃႈ ႁၼ်ထိုင်ၼႂ်းဢိၼ်ႇထႃႇၼႅတ်ႉ ဢၼ်ပိူၼ်ႈဢဝ်ၵဵပ်းဢဝ်သဵၼ်ႈမၢႆတီႈလဵဝ်ၼႆႉ မီးယူႇ 102 လၢၼ်ႉလိူဝ်ၼႆ။ ၼႆႉပဵၼ်ဢၼ်လၢတ်ႈ ၼိုင်ႈ သွင် သၢမ် ၶႃႈ။ တႆးႁဝ်းလၢတ်ႈ ၼိုင်ႈ သွင် သၢမ် ၼႆႉ မၼ်းၸႂ်ႈတႄႉႁႃႉ ဢမ်ႇၸႂ်ႈတႄႉႁႃႉ ၸဝ်ႈသုၶမ်း ဢႃႇလူႇဢႃႇလႃႇၵူၺ်းႁႃႉၼႆ ႁဝ်းထွမ်ႇတူၺ်းဢိတ်းၵၼ်ၼႃႇ။ ပၢႆးၵွၼ်းသူႇဢၼ်ႁၼ် ႁုၼ်ႇႁဝ်းယူႇ ပၢႆးလႃႈၼႆႉ မူႇမႃႇပိၵႆႉယူႇ ဢၼ်ၼႆႉ မူႇမႃႇပိၵႆႉမႃး တူဝ်သီႇယူႇလၢႆဝဵင်းလႃႈ။ 壮族。 ဢေႃႈ ၼႆႉ ဢၼ်ဢၢၼ်ႇ ၼိုင်ႈ သွင် သၢမ် ၵေႃႈမီးၶႃႈ၊ ဢၼ်ဢၢၼ်ႇဝႃႈ ယီႉ သွင် သၢမ် ၵေႃႈမီး၊ ဢၼ်ဢၢၼ်ႇဝႃႈ ဢၼ် သွင် သၢမ် ၼႆၵေႃႈမီးၶႃႈ။ ၼႆႉပဵၼ်တႆးႁဝ်း ဢၼ်ဝႃႈ တႆးၵႃႈတႆးၼႆႉ မၼ်းပဵၼ်တႆး ၼိုင်ႈ သွင် သၢမ် ၼႆၶႃႈၼေႃႈ။ ၵေႃႈ ၶၢဝ်းယၢမ်းႁဝ်း ၵိုတ်းတူၺ်းထႅင်ႈဢိတ်းၼႆႉ ၵမ်းၼႆႉ ဢၼ်တႆးႁဝ်း ဢၼ်ႁဝ်းဢၢၼ်ႇ ၼိုင်ႈ သွင် သၢမ် ၼႆႉ ႁဝ်းသမ်ႉယူႇၼႂ်းၵႄႈသင် ႁဝ်းလူဝ်ႇဝူၼ်ႉတူၺ်းၶႃႈ။ ႁဝ်းသမ်ႉယူႇၼႂ်းၵႄႈ ဢၼ်လၢတ်ႈၵႂၢမ်းႁိၼ်ႇတီႇ မီးယူႇ လၢၼ်ႉပွင်း 500 လိူဝ် ၼေႃႈ။ ဢၼ်လၢတ်ႈၵႂၢမ်းႁိၼ်ႇတီႇ လၢၼ်ႉပွင်းမီး 500 လိူဝ်။ ဢၼ်လၢတ်ႈၵႂၢမ်းပင်ႇၵႃႇလီႇၼႆႉ လၢၼ်ႉမၼ်းမီးယူႇ 300 လိူဝ်ဢေႃႈ။ ဢၼ်လၢတ်ႈၵႂၢမ်းၶႄႇၼႆႉ လၢၼ်ႉမၼ်းမီး 1300 လိူဝ်ဢေႃႈ။ ဢၼ်လၢတ်ႈၵႂၢမ်းဝႅတ်ႉၼၢမ်း ဢၼ်ယူႇႁိမ်းႁဝ်းၼႆႉ လၢၼ်ႉမီးယူႇ 80 လိူဝ်ဢေႃႈ။ ထႃႈမၼ်းႁဝ်းယူႇၸမ်ၼႂ်းမိူင်းမၢၼ်ႈၼႆႉ မၢၼ်ႈ ဢၼ်လၢတ်ႈၵႂၢမ်းမၢၼ်ႈၼႆႉ မီးယူႇလၢၼ်ႉမၼ်း 38 လၢၼ်ႉလိူဝ်ဢေႃႈ။ ႁဝ်းၼႆႉတူၵ်းယူႇၼႂ်းၵႄႈၼႆႉ။ ယၢမ်းတီႈလဵဝ်ၼႂ်းၵမ်ႇၽႃႇ တႄႇသေသိုၵ်းၵမ်ႇၽႃႇပွၵ်ႈသွင်မႃး ႁွတ်ႈၽႅဝ်မႃးၵၢပ်ႈသိုၵ်းယဵၼ်ၼႆႉ ဢၼ်ႁွင်ႉဝႃႈ ၶူဝ်းဝေႃးၼၼ်ႉ ၼႂ်းၵမ်ႇၽႃႇၼႆႉ မၼ်းလီတူၵ်းၸႂ်တၢၼ်ႇၼႆႉ ၵႃႈဝၢၼ်ႈပၢၼ်မိူင်းမၼ်းလႅၵ်ႈလၢႆႈမႃးႁေ ၶိူဝ်းၵူၼ်းၼႂ်းၵမ်ႇၽႃႇၼႆႉဝႃႈ 14 ဝၼ်း ၶိူဝ်းၵူၼ်းၼႂ်းၵမ်ႇၽႃႇၼႆႉ ဢၼ်ပဵၼ်ၶိူဝ်းဢွၼ်ႇၶိူဝ်းဢိတ်းၸိူဝ်းၼႆႉ ၶိူဝ်းလူင်ၵမ်ႈၽွင်ႈၵေႃႈပႃးၼႆႉ 14 ဝၼ်းၼႆႉ ႁၢႆၵႂႃႇၼိုင်ႈၶိူဝ်းၶႃႈဢေႃႈ။ ဢၼ်ၸဝ်ႈလၢတ်ႈမႃးမိူဝ်ႈၵႆႈ ၶိူဝ်းၵူၼ်းမီးယူႇ 27,000 ၼၼ်ႉ 14 ဝၼ်းၼႆႉ ႁၢႆၵႂႃႇၼိုင်ႈၶိူဝ်းၶႃႈ။ ၶၢဝ်ႇငၢဝ်း VOA လၢတ်ႈမႃး တႄႉၸီႉၸၵႃးၼၼ်ႉ ႁဝ်းၸဝ်ႈထွမ်ႇတူၺ်းၼၼ်ႉၼႆႉ 14 ဝၼ်းၼႆႉ ႁၢႆၵႂႃႇၼိုင်ႈၶိူဝ်းဢေႃႈ။ ၵွပ်ႈၼႆလႄႈ ၶိူဝ်းတႆးႁဝ်းၶႃႈလူး ၸိူဝ်းၶိူဝ်းဢၼ်ၸဝ်ႈလၢတ်ႈမႃး ၼိုင်ႈ သွင် သၢမ် ဢၼ်လၢတ်ႈၸိူဝ်းၼႆႉလူး 14 ဝၼ်းၵေႃႈ ၸၢင်ႈပႃးၵႂႃႇၼႂ်းၼိုင်ႈၶိူဝ်းၶႃႈဢေႃႈ။ ၽႂ်ၵေႃႈ ဢမ်ႇၶႂ်ႈႁႂ်ႈပႃး။ ၶိူဝ်းၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင်ၼၼ်ႉ ၵႂၢမ်းၶဝ်ၾိင်ႈငႄႈၶဝ်ၶိုၼ်ႈယႂ်ႇၼၼ်ႉ မိူၼ်ၼင်ႇၵႂၢမ်းဢင်းၵိတ်ႉၼေႃႈ ၵႂၢမ်းၾရင်ႇသဵတ်ႈ ၵႂၢမ်းသပဵၼ်ႇ ယဝ်ႉၵေႃႈ ၵႂၢမ်းၶႄႇ ၵႂၢမ်းႁိၼ်ႇတီႇ ၵႂၢမ်းပင်ႇၵႃႇလီႇ ၸိူဝ်းၼႆႉ ၶိူဝ်းၶဝ်ၼႆႉၶိုပ်ႈၼႃႈ ၵႂၢမ်းၶဝ်ၼႆႉၶိုၼ်ႈယႂ်ႇတင်းၵမ်ႇၽႃႇ ပိူၼ်ႈဢွၼ်ၵၼ်သူင်ၵၼ်ႁဵၼ်းမႃး ၶဝ်ၵေႃႈၽႄႈတိူၼ်းလႆႈၶိူဝ်းၶဝ်ဢေႃႈ။ ဢဝ်လွၵ်းလၢႆး IT ၵူႈမဵဝ်းမဵဝ်း လိၵ်ႈလၢႆးၵူႈမဵဝ်း ဢိၼ်ႇထႃႇၼႅတ်ႉ ၶွမ်ႇပိဝ်ႇတႃႇၵူႈမဵဝ်းမဵဝ်း ၶဝ်ၽႄႈတိူၼ်းလႆႈလိၵ်ႈလၢႆးၶဝ် မၼ်းဢုမ်ဢိုၼ်လႆႈ ၵူၼ်းၶိူဝ်းဢွၼ်ႇ ဢၼ်မီးႁႅင်း တႃႇတေၸင်ႈတူဝ်လႆႈႁင်းၵူၺ်း ပုၼ်ႈတႃႇၶေႃႈၵႂၢမ်းၶဝ် ပုၼ်ႈတႃႇၾိင်ႈငႄႈၶဝ် လိၵ်ႈလၢႆးၶဝ် ၶဝ်ဢမ်ႇၸင်ႈလႆႈဢေႃႈ။ သမ်ႉ ၵူၼ်းၶိူဝ်းဢၼ်လႆႈဢုပ်ႉမိူင်းၼၼ်ႉၵေႃႈ ၶဝ်တင်းသႃႇဢိတ်းၼိုင်ႈဢေႃႈ။ ၶိူဝ်းၵူၼ်းဢၼ်မီးမိူင်းၼၼ်ႉ ၶဝ်ဢမ်ႇၸၢင်ႈတင်ႈတူဝ်လႆႈလႄႈ ၸင်ႇဝႃႈ 14 ဝၼ်း ႁၢႆၵႂႃႇၼိုင်ႈၶိူဝ်းၼႆၶႃႈ။ ဢၼ်ၼႆႉမၼ်းလီတူၵ်းၸႂ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸိူဝ်းသူၵဝ်ႁဝ်းႁႃး ၼင်ႇႁိုဝ်ႁဝ်းတေဢမ်ႇပႃးၵႂႃႇၼႂ်းၼၼ်ႉၼႆ ႁဝ်းတေလႆႈမီးလွင်ႈၶေႃႈတႅပ်းတတ်းဢေႃႈ။ ပၢင်ၵုမ်ႁဝ်းမႃးထွမ်ႇလွင်ႈပိုၼ်းၼႆႉ ယဝ်ႉၵေႃႈ ဢၼ်ၼႆႉ ၶေႃႈၵႄႈလိတ်ႈမၼ်းတႄႉၵေႃႈမီးယူႇ ၼေႃႈ။ ၶူးမေႃလူင်ႁဝ်း တွၵ်ႇတႃႇသႆးၶမ်းလဵၵ်း မၼ်းၵေႃႈလၢတ်ႈ ၵၢၼ်ၽႂ်ၵၢၼ်မၼ်း ႁဝ်းလူဝ်ႇႁဵတ်းၶႃႈ။ ၶႃႈပဵၼ်ၵူၼ်းတႅမ်ႈၵႂၢမ်း ၶႃႈလူဝ်ႇတႅမ်ႈတိၵ်းတိၵ်း။ ၵူၼ်းႁွင်ႉၵႂၢမ်း သူပဵၼ်ပုၼ်ႈၽွၼ်းသူ သူလူဝ်ႇႁွင်ႉတိၵ်းတိၵ်း။ ၵူၼ်းတႅမ်ႈလိၵ်ႈ လူဝ်ႇတႅမ်ႈတိၵ်းတိၵ်း။ သြႃႇသႆးၶမ်းလဵၵ်း မၼ်းယၢမ်ႈလၢတ်ႈၶေႃႈၵႂၢမ်းမၼ်းၼႃႇ၊ ၵူၼ်းတႅမ်ႈလိၵ်ႈ လူဝ်ႇတႅမ်ႈတိၵ်း၊ ၵူၼ်းႁွင်ႉၵႂၢမ်း လူဝ်ႇတႅမ်ႈတိၵ်းတိၵ်း၊ ၵူၼ်းႁဵၼ်းလိၵ်ႈ လူဝ်ႇႁဵၼ်းတိၵ်းတိၵ်း။ မၼ်းယၢမ်ႈလၢတ်ႈၸိူင်ႉၼႆဢေႃႈ။ ယဝ်ႉၵေႃႈ သြႃႇလူင်ႁဝ်း သြႃႇၸၢႆးဢွင်ႇထုၼ်းၵေႃႈ မၼ်းၵေႃႈဝႃႈ ၶိူဝ်းတႆးႁဝ်း ယူႇမႃးၼႂ်းၵႄႈႁူၺ်ႈ ၵႄႈမႆႉ ၵႄႈထိူၼ်ႇ ၵႄႈလွႆ 4,000 ပီၼႆႉ ႁဝ်းဢမ်ႇႁၢႆ။ ပေႃးႁဝ်းမႃးယူႇၼႂ်းၵႄႈၵၢင်ၵူၼ်းၼႆႉ ႁဝ်းၸၢင်ႈႁၢႆ မၼ်းဝႃႈၸိူင်ႉၼႆၶႃႈ။ သြႃႇလူင် ပရူဝ်ႇၾႅတ်ႉသႃႇ တေႃႇတႃႇ ၸၢႆးဢွင်ႇထုၼ်း မၼ်းဝႃႈ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းယူႇၼႂ်းၵႄႈၵူၼ်းၼႆႉ ႁဝ်းလူဝ်ႇမေႃၶိုင်သၢင်ႈႁၢင်ႈပွင်။ သြႃႇလူင်ႁဝ်းၼႆႉ မၼ်းဝႃႈ ႁဝ်းပဵၼ်တႆး လူဝ်ႇမီးသႆး သႆးၼႆႉ မၼ်းလူဝ်ႇႁၢင်ႈၵၢင်ဢဝ်လႆႈ ပႃဝႃႇသင်ဝႃႇၸိူဝ်းၼႆႉ။ ႁဝ်းပဵၼ်တႆးၼႆႉ ႁဝ်းလူဝ်ႇမေႃႁႂ်ႈပိူၼ်ႈမႃးၸူးႁဝ်း၊ ႁဝ်းလူဝ်ႇမေႃႁဵတ်းႁႂ်ႈၾိင်ႈႁဝ်း လိၵ်ႈႁဝ်း ၵႂၢမ်းႁဝ်း ႁႂ်ႈပိူၼ်ႈမႃးၸူးႁဝ်းၵေႃႈ ႁႂ်ႈပိူၼ်ႈပဵၼ်ႁဝ်းၼၼ်ႉ ႁဝ်းလူဝ်ႇမေႃပိင်ႇၺႃႇၼႆႉ။ ပေႃးႁဝ်းမေႃပိင်ႇၺႃႇၼႆႉ ႁဝ်းယူႇၼႂ်းၵႄႈမႆႉၼႆႉ ႁဝ်းဢမ်ႇႁၢႆ၊ ႁဝ်းယူႇၼႂ်းၵႄႈၵူၼ်းၼႆႉ ႁဝ်းၸၢင်ႈႁၢႆၼႆ သြႃႇလူင်ၸၢႆးဢွင်ႇထုၼ်း ယၢမ်ႈလၢတ်ႈၼႄ ၼႆႉပဵၼ်ၶေႃႈလီၾၢင်ႉႁဝ်းၶႃႈၵႃႈ။ ၵွပ်ႈပိူဝ်ႈၸိူင်ႉၼႆ တႃႇႁဝ်းတေဢမ်ႇပႃးၵႂႃႇ ၼႂ်း 14 ဝၼ်း ႁၢႆၼိုင်ႈၶိုၼ်းၼၼ်ႉၼႆ ႁဝ်းသမ်ႉတေလႆႈႁဵတ်းႁိုဝ်ၼႆ ၸဝ်ႈတေလၢတ်ႈ တီႈတႅၵ်ႈဢၼ်ၼိုင်ႈဢေႃႈ တေယွၼ်းၶွတ်ႇယွတ်ႈၶေႃႈၵႂၢမ်း။ သင်ဝႃႈတီႈတႅၵ်ႈ ဢၼ်ႁဝ်းတႅၵ်ႈၵႂႃႇၼႆႉ မၼ်းလိူင်ႇႁူ သင်ႇၶႃႇသြႃႇၸဝ်ႈၼႆၵေႃႈ ယွၼ်းတွင်းပၢၼ်ႇ ယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ၼၼ်ႉၼႆ တီႈပၢင်ၵႅဝ်ႈဢၼ်ၼိုင်ႈ ပၢင်ပွႆးဢၼ်ၼိုင်ႈၼၼ်ႉ ပိူၼ်ႈႁဵတ်းပွႆးယွင်ႈသူး ယွင်ႈၵုင်ႇယေႃးမုၼ် သွင်ၵေႃႉၽူဝ်မေး ႁွင်ႉၶႃၶိုၼ်ႈမႃးၼိူဝ်ၶဵင်ႇဢေႃႈ တေမႃးပၼ်သူးၶႃ သွင်ၵေႃႉၽူဝ်မေး သွင်ၵေႃႉၽူဝ်မေးဝႃႈ မႃးပၼ်သူးႁၢင်ႈၼႆ ၶႃသွင်ၵေႃႉၼႆႉ ႁူမ်ႈၵၼ်ႁႂ်ႈၵိူတ်ႇမႃးမီးလုၵ်ႈၸၢႆး 10 ၵေႃႉၼႆၶႃႈ။ ၵွပ်ႈပိူဝ်ႈၵိူတ်ႇလုၵ်ႈ မီးလုၵ်ႈၸၢႆး 10 ၵေႃႉၼႆၵေႃႈ ဢူဝ်း ဢမ်ႇၼပ်ႉတေႃႇၼႆၵေႃႈ မႃးၶျႃႉသူးၶႃ သွင်ၵေႃႉၽူဝ်မေးဢႃႈ။ လုၵ်ႈၸၢႆးၶႃၵေႃႈ ဝႃႈငၢႆႈလၵ်းလႅမ် လဵင်ႉလႆႈလီ 10 ၵေႃႉဢႃႈ လုၵ်ႈၸၢႆး။ ၶိုၼ်းဝႃႈ ၽူႈၵဵဝ်ႇပၢင်ၼႆႉ မႃးၶျႃႉသူးမၼ်းၼႆႉ ႁူမ်ၸူမ်းထႆႇႁၢင်ႈၼႆႉ တင်းလုၵ်ႈမၼ်းၼႆႉ တင်းမေးမၼ်းၼႆႉ ထႆႇႁၢင်ႈၼႂ်းၶဵင်ႇ ပိူၼ်ႈၵေႃႈ ႁူမ်ၸူမ်းတူပ်းၵိုဝ်းပၼ်ၼႆ။ ယဝ်ႉၵေႃႈ ၸႂ်ႉမၼ်းလၢတ်ႈၵႂၢမ်းဢႃႈ ဢဝ်မႅၵ်ႉမႃးပၼ်မၼ်းဝႃႈ လၢတ်ႈၵႂၢမ်းၶွပ်ႈၸႂ်ဢိတ်း ၶႃႈဢမ်ႇယၢမ်ႈလၢတ်ႈတီႈပွၵ်ႈၶႃႈ၊ ၶႃႈဢမ်ႇယၢမ်ႈလၢတ်ႈ မႅၵ်ႉၼႆႉ ဢမ်ႇယၢမ်ႈယိပ်း။ လၢတ်ႈဢိတ်းလႄႈ ပိူၼ်ႈဝႃႈ ႁူမ်ၸူမ်းမႃး ၵူၼ်းလူင်ၶဝ်ၵေႃႈ ပႂ်ႉထွမ်ႇ ပိူၼ်ႈဝႃႈ တူၺ်းတဵမ်ပၢင်ႇဝႆႉၼႆဝႃႈ။ ပိူၼ်ႈပႂ်ႉထွမ်ႇမႃး လၢတ်ႈပၼ်ဢိတ်းလႄႈ မၼ်းၵေႃႈ မႃးယိပ်းမႅၵ်ႉႁေ ၼေႃႈ၊ တေဝႃႈၵတ်းၼႆၵေႃႈ ႁိူဝ်ႇသမ်ႉတႅၵ်ႇ၊ တေဝႃႈမႆႈၼႆၵေႃႈ မိုဝ်းသမ်ႉသၼ်ႇဝႃႈဝႃႈ။ ပေႃးဢမ်ႇယၢမ်ႈလၢတ်ႈၵႂၢမ်းၼႂ်းၶဵင်ႇၼႆႉ ပဵၼ်ၼႆၶႃႈ။ ၶႃႈတေႁဵတ်းႁိုဝ်လၢတ်ႈၵေႃႈ ၶႃႈဢမ်ႇမေႃလၢတ်ႈၶႃႈၼႆဝႃႈ။ ၸူမ်းသိူဝ်းတႄႉတႄႉ ဢၼ်မႃးတွၼ်ႈသူးၶႃႈ ၶႃႈၵေႃႈဢမ်ႇမေႃလၢတ်ႈႁႂ်ႈဢိတ်း မႃးလၢတ်ႈၵႂႃႇၵႂၢမ်းၶွင်။ ပေႃးပီႈၼွင်ႉၶဝ်လႆႈၸႂ်ၼႆ ပႂ်ႉတူပ်းမိုဝ်း၊ ပေႃးဢမ်ႇလႆႈၸႂ်တႄႉ ယႃႇပေတူပ်းမိုဝ်း။ မၼ်းလၢတ်ႈၵႂၢမ်းႁၢင်ႈၼႆ ၽၢႆႇၼႃႈ ပရိသတ်ႈတင်းၼမ် ႁိမ်းၶၢင်ႈမေးမၼ်းၼၼ်ႉ မၼ်းလၢတ်ႈၵႂႃႇၵႂၢမ်းၶၢဝ်းၼိုင်ႈၶႃႈ၊ ၵဝ်ၶႃႈတေသိုပ်ႇၶတ်းၸႂ်ထႅင်ႈယူႇ။ မၼ်းပေႃးမီးလုၵ်ႈ 10 ၵေႃႉ မၼ်းတေသိုပ်ႇၶတ်းၸႂ်ထႅင်ႈၼႃႇ။ ၸဝ်ႈႁဝ်း ၸဝ်ႈသုၶမ်းၵေႃႈ ၸဝ်ႈၵေႃႈတေဝႃႈ ၸဝ်ႈႁဝ်းၵေႃႈ တေသိုပ်ႇၶတ်းၸႂ်ထႅင်ႈယူႇ။ ဢမ်ႇၸႂ်ႈတႃႇမီးလုၵ်ႈၼႃႇ၊ တႃႇႁဵတ်းၵၢၼ်ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်းၶႃႈၵႃႈ။ ပေႃးဢမ်ႇသိုပ်ႇၶတ်းၸႂ်ထႅင်ႈၵေႃႈ ႁႅင်ႈႁဝ်းၶႃႈၼႃႇ၊ ဢမ်ႇၸႂ်ႈၶႃႈ။ ဢၼ်ႁဝ်းႁဵတ်းပၢင်ၵုမ်ၵေႃႈ လူဝ်ႇသိုပ်ႇၶတ်းၸႂ်၊ ဢၼ်လူဝ်ႇတႅမ်ႈလိၵ်ႈၵေႃႈ လူဝ်ႇတႅမ်ႈတိၵ်းတိၵ်း၊ လူဝ်ႇၶိုတ်းသပ်းၶတ်းၸႂ်ၵူႈၵေႃႉၶႃႈဢေႃႈ။ ဢၼ်ႁဝ်းၶတ်းၸႂ်ၼၼ်ႉၵေႃႈ လူဝ်ႇပဵၼ်မူႇပဵၼ်ၸုမ်း လူဝ်ႇၶဝ်ႈဢွၵ်ႇၵၼ် ၸိူင်ႉၼင်ႇသဵၼ်ႈမၢႆဢၼ်ၸဝ်ႈလၢတ်ႈမႃး ႁဝ်းလူဝ်ႇၶဝ်ႈႁႃၵၼ်ၵူႈၵေႃႉ။ ပေႃးႁဝ်းႁဵတ်းၼႆ သိုပ်ႇၶတ်းၸႂ်ထႅင်ႈယူႇ ပေႃးၼႆတႄႉၵေႃႈ ၼႂ်း 14 ဝၼ်း ၼိုင်ႈၶိူဝ်းၼၼ်ႉ ၶိူဝ်းႁဝ်းၼႆႉ တေဢမ်ႇပႃး ႁဝ်းတေၵိုၵ်းၵမ်ႇၽႃႇၵႂႃႇၼႆ ၶႂ်ႈယွၼ်းလၢတ်ႈၸိူင်ႉၼင်ႇၼႆ။ မႂ်ႇသုင်တင်းသဵင်ႈၶႃႈ။ ၶွပ်ႈၸႂ်ထိုင်ၸဝ်ႈႁဝ်းတႄႉတႄႉၶႃႈ။ ၸဝ်ႈႁဝ်း ဢၼ်ၸဝ်ႈႁဝ်းဢမ်ႇလၢတ်ႈၵႂႃႇၼၼ်ႉ ႁဝ်းၶႃႈလႆႈယွၼ်းလၢတ်ႈဢိတ်းၼိုင်ႈ။ ၸရေးႁဝ်းၶဝ် ၼၢႆးၸရေးႁဝ်းၶဝ် သိုပ်ႇၵႂႃႇထႅင်ႈသေ ႁႂ်ႈၼိုင်ႈႁိူၼ်းမီးႁူၵ်းၵေႃႉၸဵတ်းၵေႃႉသေၵမ်း။